ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 ဝၼ်း လိူၼ်ထူၼ်ႈ 8 ပီ 2023 ၼႆၶႃႈ။ ႁဝ်းၶႃႈလႆႈႁၼ်ၼႂ်းၶၢဝ်ႇ SSPP Info ဢွၵ်ႇမႃးဝႃႈ သိုၵ်းတဢၢင်း TNLA ၶႃႈၼေႃႈ PSLF TNLA ၼႆၶႃႈ။ မိူဝ်ႈဝၼ်းထီႉ 7 ၼႆၶႃႈၼေႃႈ ႁူဝ်ၶမ်ႈ ၵၢင်ၶမ်ႈ 7 မူင်းၼၼ်ႉၼႆ သိုၵ်းတဢၢင်း TNLA PSLF TNLA ၶဝ် လႆႈဢဝ်ၵႃးၸၢၵ်ႈႁေ ၵႂႃႇထူၺ်ပႅတ်ႈ ႁူဝ်ႉတမ်ႇတိူင်းလူင် ဢၼ်တီႈၸဝ်ႈၶုၼ်ႁေႃၶမ်းမိူင်းတႆးႁဝ်းၶႃႈ ၸဝ်ႈသိူဝ်ၶၢၼ်ႇၾႃႉၼၼ်ႉၶႃႈၼႃႇ ဢၼ်ႁဵတ်းသၢင်ႈမႃးၼၼ်ႉၼႆ လႆႈဢဝ်ၵႃးၸၢၵ်ႈၵႂႃႇထူၺ်ပႅတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵူၼ်းမိူင်းၵေႃႈ ဢမ်ႇႁၼ်လီၸွမ်းၼႆၶႃႈၼေႃႈ။ ၼႂ်းၶၢဝ်ႇငၢဝ်းၵေႃႈ SSPP ၶဝ်ၵေႃႈ ဢွၵ်ႇလိၵ်ႈပိုၼ်ၶၢဝ်ႇ ဢမ်ႇႁၼ်လီၸွမ်းၼႆၶႃႈ။ ယဝ်ႉၵေႃႈ SSPP ၶဝ်ဝႃႈ ဢၼ်တီႈသိုၵ်းတဢၢင်း TNLA ၶဝ်ႁဵတ်းၵႂႃႇၼႆႉ မၼ်းၽိတ်းပၵ်းပိူင်ဝၢၼ်ႈမိူင်း ယဝ်ႉၵေႃႈ ၽိတ်းပၵ်းပိူင်လုမ်ႈၾႃႉ ယဝ်ႉၵေႃႈ ယႃႉပႅတ်ႈ ၶူဝ်းၶွင်ၵဝ်ႇၵႄႇ ၶူဝ်းၶွင်မိူဝ်ႈၵွၼ်ႇ ဢၼ်ၵိုၵ်းပိုၼ်းၼၼ်ႉၶႃႈၼႃႇ။ ၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈၼႆႉ ပဵၼ်ၸဝ်ႈၶုၼ်ႁေႃၶမ်းတႆးႁဝ်းၶႃႈ ဢၼ်ယိင်ႈယႂ်ႇတီႈသုတ်းၼႂ်းသိုၵ်းပိုၼ်းတႆးႁဝ်းၶႃႈၼႆၶႃႈၼေႃႈ။ ၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈၼႆႉ ဢုပ်ႉမိူင်းတႆးႁဝ်းသေဢမ်ႇၵႃး ဢုပ်ႉၶဝ်ႈပႃးၼႂ်းမိူင်းၶႄႇ ထိုင်ပႆ ထိုင်ၵႂႃႇမိူင်းယူႇၼၢၼ်ႇ ယဝ်ႉၵေႃႈ ထိုင်လူင်းမႃးတၢင်းမိူင်းလၢဝ်း မႃးတၢင်းမိူင်းထႆးတွၼ်ႈၼိူဝ် မိူၼ်ၸိူင်ႉၼင်ႇ ၵဵင်းမႂ်ႇ လမ်းပုၼ်း လမ်းပၢင်း ၽယဝ်း ၽႄႈ ၼၢၼ်ႉ ၵဵင်းမႂ်ႇ မႄႈႁွင်ႈသွၼ် ၸိူဝ်းၼႆႉ ၶဝ်ႈပႃးၼႂ်းၼႃႈလိၼ်ဢုပ်ႉပိူင်ႇၶွင်ၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈၼႆၶႃႈ။ ယဝ်ႉၵေႃႈ မိူင်းမၢၼ်ႈပွတ်းပိုၼ်ႉၼႆႉၵေႃႈ တူၵ်းယူႇတႂ်ႈဢႃႇၼႃႇၸၵ်ႉၶွင်ၸဝ်ႈသိူဝ်ၶၢၼ်ႇၾႃႉႁဝ်း။ ယဝ်ႉၵေႃႈ တၢင်းမိူင်းၶၢင် ၸိူဝ်းၼႆႉၶႃႈၼေႃႈ မိူင်းၶၢင် မိူင်းၶျၢင်း ၶဝ်ႈၵႂႃႇတၢင်းမိူင်းၵလႃး မိူင်းဢႃႇသမ်ႇ ဢႃႇႁူမ်ႇ ၸိူဝ်းပုၼ်ႉၵေႃႈ ပဵၼ်လုၵ်ႈလၢၼ်ၸဝ်ႈသိူဝ်ၶၢၼ်ႇၾႃႉ သိုၵ်းၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈ ၵႂႃႇပူၵ်းတင်ႈဝၢၼ်ႈတင်ႈမိူင်း ဢဝ်ယဵၼ်းပဵၼ်ပီႈၼွင်ႉတႆးဢႃႇသမ်ႇ တႆးဢႃႇႁူမ်ႇယူႇ တေႃႇထိုင်ဝၼ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဢႃႇၼႃႇၸၵ်ႉၶွင်ၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈၼႆႉ ယႂ်ႇၶိုၼ်ႈတႄႉတႄႉဝႃႈဝႃႈၶႃႈ ပီႈၼွင်ႉႁဝ်းၶဝ်။ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ ပီႈၼွင်ႉတႆးႁဝ်းၶႃႈၵေႃႈ ဢမ်ႇၽွမ်ႉၵၼ် ဢမ်ႇႁူမ်ႈၽွမ်ႉသဵင်ပဵင်းပၢၵ်ႇၵၼ်လႆႈလႄႈ ထုၵ်ႇတၢင်းသိုၵ်းလွႆတဢၢင်း TNLA ၶဝ် ယဵပ်ႇယမ်ပႅတ်ႈ ၶွင်ၵိုၵ်းပိုၼ်းႁဝ်းၶႃႈ ပူႇမွၼ်ႇၼၢႆးယႃႈႁဝ်းၶႃႈ ၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈ ႁဵတ်းမႃးဝႆႉၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵူၼ်းမိူင်း ၵူႈတီႈၵူႈတၢင်း လူဝ်ႇဢွၼ်ၵၼ်လုၵ်ႉၽိုၼ်ႉသၢၼ်ၶတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ RCSS SSA ၶဝ် ဢမ်ႇလႆႈထွႆလူင်းမႃး ယူႇတွၼ်ႈပုၼ်ႉၼႆတႄႉၵေႃႈ သိုၵ်းတဢၢင်း TNLA ၶဝ်ၵေႃႈ တေဢမ်ႇႁတ်းပူၼ်ႉပႅၼ်လူလၢႆၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃး 2 ပီ 3 ပီၼၼ်ႉၼႆ သိုၵ်း SSPP ဝၢၼ်ႈႁႆးႁဝ်းၶႃႈ ဢွၼ်ဢဝ်တင်းသိုၵ်းတဢၢင်း TNLA ႁဝ်းၵေႃႈ လိုပ်ႈလမ်းပႅတ်ႈ RCSS ၼႆၶႃႈၼေႃႈ။ ႁွင်ႉဢဝ်တင်းသိုၵ်းတဢၢင်း TNLA တင်းသိုၵ်းမၢၼ်ႈႁေလႄႈ တင်းသိုၵ်းပွင်းၸု လၢႆမူႇလၢႆၸုမ်း လမ်းလူၺ်းပႅတ်ႈ RCSS လူင်းမႃးလႄႈ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈဝႃႈ ၸုမ်းလဵဝ်မၼ်းဢမ်ႇပေႉသီႇၸုမ်းၼႆၶႃႈၼေႃႈ။ မႃတူဝ်လဵဝ်မၼ်းပေႉမႃသီႇတူဝ်ၼၼ်ႉၶႃႈၼႃႇ။ ပေႃးတေတႅၵ်ႇၶႃႈၼေႃႈ။ သိူဝ်တူဝ်လဵဝ်ဢမ်ႇပေႉသိူဝ်သီႇတူဝ်ၼႆၶႃႈလႄႈၼေႃႈ။ ပေႃးႁဝ်းၶႃႈတႅၵ်ႇမႃၼႆ မၼ်းတေတႅမ်ႇၼႃႇၶႃႈၼႃႇ။ သိူဝ်တူဝ်လဵဝ်မၼ်းပေႉသိူဝ်သီႇတူဝ်ၼႆၶႃႈၼေႃႈ။ ၵေႃႈသိူဝ်လၢႆးၵၢႆႇၵွၼ်ႇၵေႃႈ ၵႃႈလႆႈထွႆလူင်းမႃးၼႆၶႃႈ။ ပေႃးဝႃႈသိူဝ်လၢႆးၵၢႆႇၵွၼ်ႇထွႆလူင်းမႃးယဝ်ႉၵေႃႈ ပိူၼ်ႈၵေႃႈဢမ်ႇၼပ်ႉယမ်ဢမ်ႇသၢင်ႈၵိၼ်ယဝ်ႉၶႃႈ။ ၵမ်းၼႆႉ ပိူၼ်ႈၶႂ်ႈယႃႉလူႉလႅဝ်ပႅတ်ႈၵွင်းမူးႁဝ်းၶႃႈၼႄႇ၊ ပိူၼ်ႈၶႂ်ႈယႃႉလူႉလႅဝ်ပႅတ်ႈၵၢၼ်ၵျွင်းၶွင်သႅင်ႁဝ်းၶႃႈၼႄႇ၊ ပိူၼ်ႈၶႂ်ႈယႃႉပႅတ်ႈဝၢင်းႁေႃၸဝ်ႈသိူဝ်ၶၢၼ်ႇၾႃႉႁဝ်းၶႃႈၼႄႇ ၼႆၵေႃႈ ဢဝ်တီႈၸႂ်ပိူၼ်ႈဝႃႈၼႆၶႃႈၼေႃႈ။ ဢၼ်ၼႆႉ တေပဵၼ်ဢပျၢတ်ႈတၢင်းၽိတ်းၽႂ်ၼႆၶႃႈၼေႃႈ။ ပေႃးဢဝ် SSPP ဝႃႈ သမ်ႉဝႃႈ RCSS ပူၼ်ႉပႅၼ်ၼႃႈတီႈၶိုၼ်ႈမိူဝ်းၼႆၶႃႈၼေႃႈ။ ၵမ်းၼႆႉ RCSS ဢမ်ႇမီးယဝ်ႉ သမ်ႉပဵၼ်ႁိုဝ်ၶႃႈ ပီႈၼွင်ႉၶဝ်။ SSPP သမ်ႉၸွင်ႇဢဝ်ပုၼ်ႈၽွၼ်း ႁႄႉၵႅတ်ႇၶႄႁႄႉၵင်ႈပၼ်လႆႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးလႄႈ ဢမူၺ်ႇၶူဝ်းၶွင် ပူႇမွၼ်ႇၼၢႆးယႃႈႁဝ်းၶႃႈ ႁဵတ်းမႃးဝႆႉပၼ်ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈပီႈၼွင်ႉတႆးမိူင်းထႆးၶႃႈၼေႃႈ ဢၼ် ပီႈၼွင်ႉတႆးဝၢင်ၵေႃႉဝႃႈ တႆးဢၼ်ၸိူဝ်းပၢႆႈၵႂႃႇယူႇမိူင်းထႆးၼၼ်ႉ ႁဝ်းဢမ်ႇႁၵ်ႉဝၢၼ်ႈႁၵ်ႉမိူင်းယဝ်ႉ၊ ႁဝ်းပွႆႇပႅတ်ႈဝၢၼ်ႈ ပွႆႇပႅတ်ႈမိူင်းယဝ်ႉ ဢၼ်ဝႃႈၼၼ်ႉၶႃႈၼႃႇ။ ပေႃးဢဝ်ၶဝ်ဝႃႈတႄႉၵေႃႈဝႃႈ ႁဝ်းဢမ်ႇႁၵ်ႉဝၢၼ်ႈ ဢမ်ႇႁၵ်ႉမိူင်းၼႆၶႃႈၼေႃႈ။ ၵူၺ်းၵႃႈ ဢၼ်ႁဝ်းၶႃႈၸႃႉမႃးယူႇမိူင်းထႆးၼႆႉ ႁဝ်းၶႃႈႁၼ် ပိူၼ်ႈလူလၢႆပေႉၵိၼ်ၼိူဝ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၸိူင်ႉၼၼ်ၼႆ ၸႂ်ႁဝ်းၶႃႈၵေႃႈဢမ်ႇလီၼႆ။ ဢၼ်ႁဝ်းၶႃႈပဵၼ်ႁူင်ႇပဵၼ်ယႂ်းဝၢၼ်ႈတႆးမိူင်းတႆးၼႆႉ ဢမ်ႇၸႂ်ႈဢၼ်ႁဝ်းၶႃႈႁၵ်ႉမိူင်းတႆးၶႃႈႁႃႉၼႆ။ ပေႃးႁဝ်းၶႃႈမႃးတူၺ်းၶႃႈၼေႃႈ ပီႈၼွင်ႉတႆးမိူင်းထႆး ၸွႆႈထႅမ်မိူဝ်းႁူင်းႁဵၼ်းၸိူဝ်ႉၸၢတ်ႈၼႂ်းမိူင်းတႆးဝႃႈ၊ ၸွႆႈထႅမ်မိူဝ်းတပ်ႉသိုၵ်းၸိုင်ႈတႆးဝႃႈ၊ ၸွႆႈထႅမ်မိူဝ်းႁဵတ်းၵၢၼ်ႁဵတ်းၵျွင်း ဝၢၼ်ႈၼၼ်ႉဝၢၼ်ႈၼႆႉ ၸိူင်ႉၼႆၸိူင်ႉၼႆၼႆ။ ဢၼ်ၼၼ်ႉ ဢမ်ႇၸႂ်ႈပီႈၼွင်ႉတႆးႁဝ်းၶႃႈ ႁၵ်ႉမိူင်းတႆးၶႃႈႁႃႉၼႆ။ ၶႂ်ႈထၢမ်ထိုင်ၵေႃႉဢၼ်တီႈဝႃႈ ပီႈၼွင်ႉတႆးၸိူဝ်းပၢႆႈၵႂႃႇမိူင်းထႆးၼၼ်ႉ သူဢမ်ႇႁၵ်ႉဝၢၼ်ႈႁၵ်ႉမိူင်း ဢၼ်ဝႃႈၼၼ်ႉၶႃႈၼေႃႈ။ လွင်ႈပၢႆႈဝၢၼ်ႈပၢႆႈမိူင်းၼႆႉ မီးပီႈၼွင်ႉတႆးႁဝ်းၵူၺ်းၶႃႈၼႄႇၼႆ ၼႂ်းၵမ်ႇၽႃႇၼႆႉ ၶႂ်ႈဝႃႈမီးယူႇၵူႈဝၢၼ်ႈၵူႈမိူင်းၶႃႈ။ ဢၼ်ႁၵ်ႉၸိူဝ်ႉၶိူဝ်းႁၵ်ႉဝၢၼ်ႈမိူင်းလိူဝ်သေပိူၼ်ႈ ၼႂ်းၵမ်ႇၽႃႇၼႆႉ မီးၵူၼ်းၶိူဝ်းလႂ်ၽွင်ႈၶႃႈ ပီႈၼွင်ႉၶဝ်။ မီးၵူၼ်းၶိူဝ်းၶႄႇၶႃႈ ပီႈၼွင်ႉၶဝ်။ တူၺ်းၶႃႈလႃႈ ၶႄႇယူႇဝၢၼ်ႈလႂ်မိူင်းလႂ်သေဢမ်ႇဝႃႈ တိုၼ်းတေလႆႈမီးႁူင်းႁဵၼ်းၶႄႇၶႃႈၼေႃႈ။ ၶဝ်ႁဵတ်းသၢင်ႈႁူင်းႁဵၼ်းၶဝ်သေဢမ်ႇၵႃး ၸွမ်းၼႃႈႁိူၼ်းၶဝ်ၼႆႉ ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းမၢၼ်ႈ မိူင်းတႆး မိူင်းလၢဝ်း မိူင်းလႂ်သေဢမ်ႇဝႃႈ တိုၼ်းတေလႆႈမီးလိၵ်ႈၶႄႇ ၵူႈတီႈ ၵူႈဝၢၼ်ႈ ၵူႈမိူင်းၶႃႈ။ ၵႂႃႇတူၺ်းၶႃႈ တၢင်းမိူင်းၽၢင် သၢႆပႃႇၵၢၼ်ႇ တၢင်းပဵင်းႁႅင်ႇ ပဵင်းလူင် ၸိူဝ်းၼႆႉၶႃႈၼေႃႈ၊ မိူင်းၼႃႈ ၸိူဝ်းၼႆႉ လိၵ်ႈၶႄႇ ပေႃးတဵမ်ၼႃႈႁိူၼ်းၶဝ်ၵႂႃႇသဵင်ႈၶႃႈ။ ၶႄႇၸိူဝ်းၼႆႉ ႁမ်ႉႁိုဝ်လႄႈ လူင်းမႃးၶႃႈလႃႇၼႆ ပၢႆႈမၢဝ်ႇသီႇတူင်းလူင်းမႃး ၵွပ်ႈပိူဝ်ႈဝႃႈ မၢဝ်ႇသီႇတူင်း ၸႂ်ႉဝႃႇတၶွမ်ႇမိဝ်ႇၼိတ်ႉ ႁႂ်ႈလႆႈပၢပ်ႇပၢမ်း ၵူၼ်းဝၢၼ်ႈၵူၼ်းမိူင်း ပၢပ်ႇပၢမ်းဝုၼ်ႇၸဝ်ႈၼၼ်ႉၶႃႈၼႃႇ။ ဢၼ်ၶဝ်ပၢႆႈလူင်းမႃးၼႆႉ ၶဝ်ဢမ်ႇႁၵ်ႉၸိူဝ်ႉၶိူဝ်းၶဝ်ၶႃႈၼႄႇ ၶႄႇၸိူဝ်းၼႆႉၶႃႈၼႃႇ။ ၶဝ်ၵေႃႈႁၵ်ႉၸိူဝ်ႉၶိူဝ်းၶဝ်ၶႃႈ။ ၶဝ်မႃးယူႇဝၢၼ်ႈမိူင်းတႆးႁဝ်း ၶဝ်မႃးယူႇမိူင်းထႆး ယူႇမိူင်းလၢဝ်း မိူင်းဝႅတ်ႉၼၢမ်း ယူႇမိူင်းမၢၼ်ႈၸိူဝ်းၼႆႉ ၶဝ်ဢမ်ႇပိုၼ်ႉပႅတ်ႈၵႂၢမ်းၶႄႇၶဝ်၊ ၶဝ်ဢမ်ႇပိုၼ်ႉပႅတ်ႈလိၵ်ႈၶႄႇၶဝ်ၶႃႈ ပီႈၼွင်ႉၶဝ်။ တႆးႁဝ်းၶႃႈၵေႃႈမိူၼ်ၼၼ်ၶႃႈ။ တႆးႁဝ်းၶႃႈယူႇမိူင်းတႆး မၢင်တီႈၼႆႉ မၼ်းယူႇဢမ်ႇလႆႈၶႃႈ ပီႈၼွင်ႉၶဝ်။ မၢၼ်ႈလိုပ်ႈ မၢၼ်ႈဢဝ်ၾႆးၽဝ် မၢၼ်ႈႁေႃႈ၊ မၢင်တီႈသမ်ႉဢမ်ႇၸႂ်ႈမၢၼ်ႈၶႃႈ၊ သမ်ႉပဵၼ်တႆးႁဝ်းၶႃႈၼင်ႇၵၼ်ၶႃႈၼႃႇ။ ပေႉၵိၼ်ၵၼ် ယွပ်းၵၼ် ယၢင်ႈၾႆးဝႃႈ ပဵၼ်ၸႂ်ၸုမ်းၼၼ်ႉၸုမ်းၼႆႉဝႃႈၼႆ။ ၵူၼ်းမိူင်းၼႆႉတႄႉ မၼ်းယူႇၼႂ်းၵႄႈၵၢင်မၼ်းၶႃႈၼႃႇ၊ မိူၼ်မၢၵ်ႇမူးၼႂ်းၵႄႈႁိပ်ႇၼၼ်ႉၶႃႈၼႃႇ ပီႈၼွင်ႉၶဝ်။ မၢၵ်ႇမူးၼႆႉ ပေႃးၶဝ်ႈၵႂႃႇၼႂ်းၵႄႈႁိပ်ႇဝႃႈၼႆ လူဝ်ႇႁိပ်ႇလူင်း မၼ်းတႅၵ်ႇဢဝ်ၶႃႈၼႃႇ။ ၵူၼ်းမိူင်းႁဝ်းၶႃႈၼႆႉ မၼ်းယူႇတႂ်ႈပၢႆၵွင်ႈၶႃႈ ပီႈၼွင်ႉႁဝ်းၶဝ်။ ၸုမ်းလႂ်ဢဝ်ၵွင်ႈမႃးၸီႉဢဝ်ၵေႃႈ ၵႃႈလႆႈပၼ်ၶႃႈ၊ ယွၼ်းငိုၼ်းမႃးၵေႃႈ ၵႃႈလႆႈပၼ်ငိုၼ်း၊ ယွၼ်းၶဝ်ႈမႃးၵေႃႈ ၵႃႈလႆႈပၼ်ၶဝ်ႈ၊ ပေႃးဢမ်ႇမီးၶဝ်ႈ ဢမ်ႇမီးငိုၼ်းပၼ်ၶဝ် ၶဝ်သမ်ႉဢဝ်တၢႆၼၼ်ႉၶႃႈၼႃႇ။ ယဝ်ႉၵေႃႈ ၸုမ်းသိုၵ်းတႆးႁဝ်း မၢင်ၸုမ်းၵေႃႈ သမ်ႉၼႃႇသေမၢၼ်ႈၶႃႈၼႃႇ။ ယွပ်းၵူၼ်းဝၢၼ်ႈၵူၼ်းမိူင်း ယၢင်ႈၾႆးဝႃႈၶႃႈၼႃႇ။ ႁဵတ်းၵူႈၸိူဝ်ႉၸိူဝ်ႉ ၵူႈလၢႆးလၢႆးႁေလႄႈ မၢင်ၵေႃႉၼၼ်ႉ မၼ်းၸႂ်ႈဝႃႈ ပၢႆႈမၢၼ်ႈႁေ ၶဝ်ႈမႃးမိူင်းထႆး၊ မၼ်းပၢႆႈသိုၵ်းတႆးႁဝ်းၶႃႈႁေ ၶဝ်ႈမႃးမိူင်းထႆးၵေႃႈ ၼမ်ၼႃႇၶႃႈ။ ပၢႆႈၵမ်းဝႃႈ ယွပ်းပီႈဢၢႆးၵႂႃႇႁဵတ်းသိုၵ်းဝႃႈ၊ ယွပ်းၼွင်ႉၵႂႃႇႁဵတ်းသိုၵ်းဝႃႈ၊ ၵမ်းဝႃႈ မိူဝ်းပေႃႈမႄႈႁႅမ်ပေႃးဝႃႈ ႁႂ်ႈၼႆ ႁႆႈဢဝ်ၵႂႃႇၵူႈလၢႆးၼၼ်ႉၶႃႈ။ မၼ်းၶၢမ်ႇလႆႈၶႃႈၼႃႇ။ ၵမ်ႈၽွင်ႈၵေႃႈ ပၢႆႈၵႂႃႇမိူင်းထႆး၊ ၵမ်ႈၽွင်ႈၵေႃႈ ပၢႆႈၵႂႃႇမိူင်းၶႄႇၼၼ်ႉၶႃႈၼႃႇ ပီႈၼွင်ႉၶဝ်။ ၵမ်းၼႆႉ ႁၼ်ဢဝ် RCSS ဢမ်ႇယူႇဢေႃႈၶႃႈ၊ ပွတ်းႁွင်ႇမိူဝ်ႈလဵဝ်ၼႆႉၶႃႈၼႃႇ။ RCSS လူင်းမႃးပွတ်းၸၢၼ်းမူတ်းယဝ်ႉ။ သိုၵ်းတဢၢင်း TNLA ဢၼ်ပီႈၼွင်ႉ SSPP ႁဝ်းၶဝ်ဝႃႈ ပဵၼ်တႆးၵေႃႉလီႁဝ်းဢေႃႈ၊ တႆးၵေႃႉလီႁဝ်းဢေႃႈ ဢၼ်ဝႃႈၼၼ်ႉ သမ်ႉပိူၼ်ႈႁိုဝ်ၶႃႈ ဝၼ်းမိူဝ်ႈၼႆႉ။ တႆးၵေႃႉၵွတ်ႇၶေႃးၸူၵ်းထွင်း ဢၼ်ပိူၼ်ႈဝႃႈၼၼ်ႉၶႃႈၼႃႇ။ တႆးၵေႃႉၵွတ်ႇၶေႃးၸူၵ်းထွင်းၶႃႈ ပီႈၼွင်ႉႁဝ်းၶဝ်။ ႁၼ်ယဝ်ႉ ပီႈၼွင်ႉ SSPP ႁဝ်းၶႃႈ ဢွၵ်ႇလိၵ်ႈႁေလႄႈ သၢၼ်ၶတ်းၼၼ်ႉၶႃႈၼႃႇ။ ၵမ်းၼႆႉ ၸႂ်ႉသိုၵ်း TNLA မႃးၵၼ်ႇတေႃးတီႈၵူၼ်းဝၢၼ်ႈၵူၼ်းမိူင်း သင်ႇၶၢၼ်ႇဝႃႈၼၼ်ႉ ၸွင်ႇ TNLA ၶဝ်တေႁဵတ်းၸွမ်းမိူၼ်ၸိူင်ႉ SSPP ၶဝ်တုၵ်းယွၼ်းၼၼ်ႉၶႃႈၼႃႇ။ ႁဝ်းၶႃႈပႂ်ႉတူၺ်းၶႃႈ ပီႈၼွင်ႉၶဝ်၊ ႁဝ်းၶႃႈပႂ်ႉတူၺ်း။ ပေႃးဝႃႈသိုၵ်း TNLA ၶဝ်ဢမ်ႇႁဵတ်းၸွမ်းၼင်ႇ SSPP ႁဝ်းၶႃႈတုၵ်းယွၼ်းၼၼ်ႉၼႆ ပွင်ႇဝႃႈ တႆးၵေႃႉၶွင် SSPP ႁဝ်းၶႃႈၼၼ်ႉ ဢမ်ႇၼပ်ႉယမ် ဢမ်ႇသၢင်ႈၵိၼ်ၶွင်ၼိူဝ် ဢႃႇၼႃႇဢမ်းၼၢတ်ႈၶွင် SSPP ၼႆၶႃႈၼေႃႈ။ ပီႈၼွင်ႉ SSPP ႁဝ်းၶႃႈ လႆႈမိူဝ်းၵုမ်းၵမ်ယဝ်ႉ မိူင်းတႆးပွတ်းႁွင်ႇ မူႇၸေႊ ၼမ်ႉၶမ်း ၸွင်ႇတေႁတ်းၸီႉသင်ႇ ပီႈၼွင်ႉတဢၢင်း TNLA ၶဝ်ဝႃႈ ယႃႇပေႁဵတ်းၼၼ် ယႃႇပေႁဵတ်းၼႆ ယႃႇပေၵဵပ်းၵိၼ်ၶွၼ်ႇၵူၼ်းဝၢၼ်ႈၵူၼ်းမိူင်းၼႆ ၸွင်ႇတေႁတ်းၸီႉသင်ႇၶႃႈ။ ႁဝ်းၶႃႈပႂ်ႉတူၺ်းၶႃႈၼေႃႈ။ ဢၼ်တီႈႁဝ်းၶႃႈႁၼ်မႃးၼႆႉတႄႉ ဢမ်ႇႁၼ် SSPP ၵေႃႉလႂ်ၸဝ်ႈလႂ် ၽူႈၶၢၼ်ပၢၵ်ႇပႃးလႂ် မႃးသၢၼ်ၶတ်းသေၸိူဝ်ႉသေလွင်ႈၶႃႈ။ တေႃႉသၢင်ႇမိူင်းၵုင်း ဝၼ်းမိူဝ်ႈၼႆႉၵေႃႈ ပဵၼ်ပႃႇထိူၼ်ႇႁူၵ်းႁၢမ်းဝႆႉယူႇႁဵတ်းၼၼ်ၶႃႈၼေႃႈ။ ဢမ်ႇႁၼ်ပီႈၼွင်ႉ SSPP ႁဝ်းၶႃႈၵေႃႈ လႆႈၸုမ်းလႂ် မိူဝ်းႁေလႄႈ ၸွႆႈၵူၼ်းဝၢၼ်ႈၵူၼ်းမိူင်း၊ မီးတႄႉဝႃႈ ၼႄးၵူၼ်းဝၢၼ်ႈၵူၼ်းမိူင်းၵူၺ်းၶႃႈ။ မီးၼႄးၵူၼ်းဝၢၼ်ႈၵူၼ်းမိူင်း ၸိူင်ႉႁိုဝ်ၶႃႈလႃႇ။ ၼႄးဝႃႈ ဢၼ်ၶဝ်ပၢႆႈၵႂႃႇၼၼ်ႉ ၶဝ်ဢမ်ႇႁတ်းမႃးယဝ်ႉ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၸႂ် RCSS ၼႆဝႃႈ။ RCSS မၼ်းၵေႃႈပဵၼ်တႆးၶႃႈၼႃႇ ပီႈၼွင်ႉၶဝ် ၸၢင်ႈပဵၼ်ၽႂ်ၶႃႈလႃႇ။ RCSS မၼ်းၵေႃႈပဵၼ်တႆးၵူၺ်း။ RCSS ၶိုၼ်ႈမိူဝ်းပွတ်းႁွင်ႇ ဢမ်ႇမိူဝ်းယႃႈၽြႃး ဢမ်ႇမိူဝ်းယႃႈၵျွင်း ဢမ်ႇမိူဝ်းယႃႈၵွင်းမူးၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ဢမ်ႇမိူဝ်းယႃႈၵျွင်း ဢမ်ႇမိူဝ်းယႃႈၵွင်းမူး ဢမ်ႇမိူဝ်းယႃႈဝတ်ႉဝႃးၽႃသိူဝ်ႇ ဢမ်ႇမိူဝ်းလၵ်ႉဢဝ်ၸဝ်ႈၽြႃး တၢင်ႇလူတ်ႉ တၢင်ႇၵႃး ၵႂႃႇၶၢႆၵိၼ်တင်းလၢႆၶႃႈ။ TNLA ၶဝ်မိူဝ်းၵႂႃႇၼႂ်းဝၢၼ်ႈတေႃႉသၢင်ႇမိူင်းၵုင်း ပီႈၼွင်ႉႁဝ်းၶဝ်ၼၼ်ႉ မိူဝ်းလၵ်ႉဢဝ်ၸဝ်ႈၽြႃး ၵျွင်းၼၼ်ႉဝႃႈ ၵျွင်းၼႆႉဝႃႈၼႆ ဢဝ်ၵႂႃႇၵူဝ်းၵွႆဝႆႉၵႃႈလႂ် ႁဝ်းၶႃႈၵေႃႈဢမ်ႇႁူႉ။ ဢမ်ႇၼၼ်ၵေႃႈ ဢဝ်ၵႂႃႇၶၢႆဢွၵ်ႇတၢင်ႇဝၢၼ်ႈတၢင်ႇမိူင်းႁိုဝ် ႁဝ်းၶႃႈၵေႃႈဢမ်ႇႁူႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈ ၼႆၶႃႈ ဢဝ်ၼႆၵႂႃႇ ႁဝ်းၶႃႈၵေႃႈ တေပႂ်ႉတိတ်းတၢမ်းတူၺ်း ၶၢဝ်ႇငၢဝ်းလွင်ႈၼႆႉၶႃႈ။ ႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်းၶႃႈၼႃႇ၊ ႁဝ်းၶႃႈ ၵူၼ်းဝၢၼ်ႈၵူၼ်းမိူင်း တေပႂ်ႉတိတ်းတၢမ်းတူၺ်း ၶၢဝ်ႇငၢဝ်းလွင်ႈၼႆႉ။ ၸွင်ႇႁၼ်ပီႈၼွင်ႉတဢၢင်း TNLA ႁဝ်းၶဝ် ဢွၵ်ႇမႃးၵၼ်ႇတေႃး ပေႃႈမႄႈၵူၼ်းမိူင်း သင်ႇၶႃႇရႁၢၼ်းႁေလႄႈ ႁဵတ်းပၼ်ၶိုၼ်းႁူဝ်တမ်ႇတူင်း ၸဝ်ႈသိူဝ်ၶၢၼ်ႇၾႃႉၼၼ်ႉ မိူၼ်ၵဝ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ TNLA ၶဝ် ဢမ်ႇႁဵတ်းၸွမ်းၶႃႈၼေႃႈ။ ဝၼ်းၸိူင်ႉၼင်ႇ SSPP ၶဝ်တုၵ်းယွၼ်းဝႃႈၼၼ်ၼႆ ပွင်ႇဝႃႈ TNLA ၶဝ် ဢမ်ႇၼပ်ႉယမ် ဢမ်ႇသၢင်ႈၵိၼ် ပီႈၼွင်ႉ SSPP ႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေလႆႈႁၼ်ၶၢဝ်ႇငၢဝ်းပွတ်းဢွၼ်ႇတွၼ်ႈၼိုင်ႈ မီးၸိူင်ႉၼင်ႇၼႆၼႆၶႃႈ။ ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၸွႆႈတဵၵ်းလၢႆႉ တဵၵ်းသျႄးလႄႈ ၸွႆႈပိုၼ်ၽႄႈပၼ်သေၵမ်းၶႃႈ။ မႂ်ႇသုင်ၶႃႈ။